မႂ်ႇသုင်ၶႃႈ တူင်ႉတၢင်ႉမႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ႁဝ်းၶဝ် တင်းသဵင်ႈယူႇၶႃႈ။ မိူဝ်ႈၼႆႉမႅၼ်ႈယၢမ်းၼႂ်းဝၼ်းထီႉ 14 လိူၼ် 11 လွင်ႈ 8 ၶမ်ႈ ပီတႆး 2119 ၼီႈၼႆၶႃႈဢေႃႈ။ တီႈၼႂ်းတွၼ်ႈၼႆႉၵေႃႈ ၶႃႈမီးတင်းငဝ်းလၢႆးၶၢဝ်ႇငၢဝ်း လၢႆတီႈလၢႆတၢင်းသေ တေမႃးသိုပ်ႇတၢင်ႇထိုင်ၼႄပၼ် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ႁဝ်းၶဝ်ၵႂႃႇယူႇၶႃႈ။ ဢွၼ်တၢင်းသုတ်းၼႆႉ ၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈ တီႈၵျွၵ်ႉမႄးၼႆႉ ယွၼ်ႉပိူဝ်ႈဝႃႈ ၶွင်ႇသီႇသိုၵ်းမၢၼ်ႈၶဝ် ၸႂ်ႉ SSPP SSA ၶၢႆႉဢွၵ်ႇတပ်ႉပၢင်သဝ်းတီႈၼိုင်ႈၼႆလႄႈ တင်းသွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ၼႆၶႃႈဢေႃႈ။ တီႈၼႂ်းၸိုင်ႈတႆးပွတ်းႁွင်ႇၼႆႉ သိုၵ်းမၢၼ်ႈဢဝ်ႁႅင်းသိုၵ်းတင်းၼမ်သေ ထူဝ်းသိုၵ်းလေႃႇတိုၵ်း သိုၵ်းလွႆ TNLA ၶဝ်မႃး ၶၢဝ်းတၢင်းလိူၼ်ပၢႆယဝ်ႉလႄႈ သမ်ႉၸႂ်ႉ SSPP SSA ၶဝ် ၶၢႆႉဢွၵ်ႇတပ်ႉပၢင်သဝ်းၶဝ်တီႈၼိုင်ႈ ဢၼ်မီးဝႆႉတီႈၸႄႈဝဵင်းၵျွၵ်ႉမႄးၼၼ်ႉၼႆလႄႈ SSPP သမ်ႉဢမ်ႇၶၢႆႉသေ တင်းသွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ၼႆၶႃႈဢေႃႈ။ ဝၢႆးသေသိုၵ်းမၢၼ်ႈၶဝ် သိမ်းလႆႈဝဵင်းၵျွၵ်ႉမႄး တီႈသိုၵ်းလွႆ TNLA ၶဝ်ယဝ်ႉ ထိုင်မႃးဝၼ်းထီႉ 11 လိူၼ်ဢွၵ်ႇထူဝ်ႇပႃႇၼႆႉ သိုၵ်းမၢၼ်ႈၸႂ်ႉ SSPP ၶၢႆႉၼႆလႄႈ သမ်ႉဢမ်ႇၶၢႆႉသေ လိူဝ်ၼၼ်ႉၵေႃႈ ၼႂ်းဝၼ်းထီႉ 11 ၼႆႉ ၽၢႆႇတၢင်းသိုၵ်းမၢၼ်ႈ ဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇ တီႈဝၢၼ်ႈတေႃႉသၢင်ႇ ဢၼ်မီးတပ်ႉပၢင်သဝ်း SSPP SSA ၶဝ်ယူႇသဝ်းဝႆႉၼၼ်ႉမိူၼ်ၵၼ်။ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈၵေႃႈ လၢတ်ႈၼႄဝႃႈ သိုၵ်းမၢၼ်ႈၼႆႉ မႃးၸႂ်ႉ SSPP ၶဝ် ၶၢႆႉဢွၵ်ႇတပ်ႉပၢင်သဝ်းတီႈၼိုင်ႈၼႆလႄႈ ၽၢႆႇ SSPP သမ်ႉဢမ်ႇၶၢႆႉသေ ၸင်ႇလႆႈပဵၼ်ပၢင်တိုၵ်းၵၼ်ၼၼ်ႉၶႃႈၼႃႇ။ ၵဵဝ်ႇလူၺ်ႈလွင်ႈဝႃႈ ပဵၼ်ပၢင်တိုၵ်းၵၼ်မိူဝ်ႈလႂ်တီႈလႂ်ၼၼ်ႉတႄႉၵေႃႈ တိုၵ်ႉသွပ်ႇထၢမ်ဝႆႉတီႈၽူႈၶၢၼ်ပၢၵ်ႇတပ်ႉသိုၵ်း SSPP SSA ယူႇၵေႃႈ တေႃႇထိုင်ဝၼ်းထီႉ 13 ၼႆႉ ဢမ်ႇပႆႇတွပ်ႇလၢတ်ႈသင်ပႃးၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ ၽၢႆႇတၢင်း SSPP တႄႉၵေႃႈ ၵဵဝ်ႇလူၺ်ႈလွင်ႈပၢင်တိုၵ်းလႄႈ ၵဵဝ်ႇလူၺ်ႈလွင်ႈ ဢၼ်သိုၵ်းမၢၼ်ႈဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇ တီႈဝၢၼ်ႈတေႃႉသၢင်ႇၼႆႉတႄႉၵေႃႈ ဢမ်ႇပႆႇႁၼ်တုမ်ႉတွပ်ႇသင်ၶိုၼ်း။ လိူဝ်ၼၼ်ႉၵေႃႈ ၼႂ်းပၢင်တိုၵ်းၵျွၵ်ႉမႄးၸိူဝ်းၼႆႉ ၽၢႆႇတၢင်းသိုၵ်းလွႆ TNLA ၶဝ်တႄႉၵေႃႈ ၶႂ်ႈၵၢဝ်ႇၼႄဝႃႈ တပ်ႉသိုၵ်း SSPP SSA ၶဝ်ၼႆႉ ၸွႆႈသိုၵ်းမၢၼ်ႈၶဝ်တိုၵ်းၶိုၼ်းၼႆလႄႈ သိုၵ်းလွႆၶဝ်ၸင်ႇလႆႈတူၵ်းသုမ်းၼႆၵေႃႈဝႃႈၼၼ်ႉၶႃႈၼႃႇၼေႃႈ။ ၼႆႉတႄႉၵေႃႈ တေပဵၼ်ၶေႃႈဢၢင်ႈ ဢၼ်သိုၵ်းလွႆ TNLA ၶဝ်လႆႈတူၵ်းသုမ်းၵႂႃႇဝဵင်းၵျွၵ်ႉမႄးၼၼ်ႉၵူၺ်းၵေႃႈ ၸၢင်ႈပဵၼ်လႆႈယူႇၶႃႈ။ ၶၢဝ်ႇငၢဝ်းၼႆႉၵေႃႈ လႆႈႁပ်ႉႁူႉၸွမ်းသိုဝ်ႇၶၢဝ်ႇၽၢႆႇမၢၼ်ႈ ၸုမ်းလုၵ်ႉၽိုၼ်ႉၶၢဝ်းႁွင်ႇၶဝ် တႅမ်ႈတၢင်ႇဝႆႉမီးၸိူင်ႉၼင်ႇၼႆၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ သိုၵ်းမၢၼ်ႈဢဝ်ၶိူင်ႈမိၼ်ပွႆႇမၢၵ်ႇသႂ်ႇဝၢၼ်ႈပလွင်ႈ တီႈဝဵင်းၼမ်ႉသၼ်ႇထႅင်ႈၼႆၶႃႈ။ ၼႂ်းဝၼ်းထီႉ 13 လိူၼ်ထူၼ်ႈ 10 ၶၢဝ်းယၢမ်းဝၢႆးဝၼ်း 1 မူင်းၼႆႉ တပ်ႉၵၢင်ႁၢဝ်ၶွင်ႇသီႇသိုၵ်းမၢၼ်ႈ ဢဝ်ၶိူင်ႈမိၼ်ၵျႅတ်ႉၾၢႆႇတႃႇ ပွႆႇမၢၵ်ႇလူင် 250 ပွင်ႇ သႂ်ႇဝၢၼ်ႈၵယၢၼ်းၵျီး ၸႄႈဝဵင်းၼမ်ႉသၼ်ႇ ဢၼ်တပ်ႉသိုၵ်း TNLA ၶဝ်ၵုမ်းၵမ်ဝႆႉၼၼ်ႉသေ တိုၵ်ႉၺႃးႁူင်းႁဵၼ်းလႄႈ ႁိူၼ်းယေးၵူၼ်းမိူင်းၼႆၶႃႈဢေႃႈ။ တီႈဝၢၼ်ႈၵယၢၼ်းၵျီး ၸႄႈဝဵင်းၼမ်ႉသၼ်ႇၼႆႉ ထုၵ်ႇသိုၵ်းမၢၼ်ႈဢဝ်မၢၵ်ႇလူင် 250 ပွင်ႇ ပွႆႇသႂ်ႇလႄႈ ႁဵတ်းႁႂ်ႈတိူဝ်ႉသႂ်ႇႁူင်းႁဵၼ်းလႄႈ ႁိူၼ်းယေးၵူၼ်းမိူင်းပိုၼ်ႉတီႈလႆႈလူႉၵွႆ။ ပိူင်လူင်မၼ်းတႄႉ ႁိူဝ်းမိၼ်ၼႆႉ ယိူင်းမႃးပွႆႇသႂ်ႇႁူင်းႁဵၼ်းၼၼ်ႉၵူၺ်း။ တီႈၼၼ်ႈ ပွႆႇလူင်းသႂ်ႇသွင်လုၵ်ႈ တၢႆသီႇလုၵ်ႈ သမ်ႉတူၵ်းသႂ်ႇၼႂ်းဝၢၼ်ႈ။ လွင်ႈတုမ်ႉတိူဝ်ႉတႄႉမီးဢေႃႈ၊ ၵူၼ်းတႄႉၵေႃႈ ဢမ်ႇမီးၽႂ်တိူဝ်ႉမၢတ်ႇၸဵပ်း။ တိုၵ်ႉၺႃးႁူင်းႁဵၼ်းလႄႈ ႁိူၼ်းယေးၵူၺ်း ဢၼ်လူႉၵွႆတင်းၼမ်။ ဢမ်ႇမီးလွင်ႈတၢင်းသင်သေ သိုၵ်းမၢၼ်ႈဢဝ်ၶိူင်ႈမိၼ်မႃးပွႆႇသႂ်ႇၼႂ်းဝၢၼ်ႈၼႆႉ ဢမ်ႇမီးသိုၵ်းသင်သေၸုမ်းလႄႈ ပဵၼ်ဝၢၼ်ႈဢၼ်ဢမ်ႇၵဵဝ်ႇသင်တင်းပၢင်တိုၵ်း။ သိုၵ်းလွႆၶဝ်ၵေႃႈ ဢမ်ႇလႆႈမႃးယူႇသဝ်းၼႆၶႃႈ။ ၼႂ်းၶၢဝ်းတၢင်းၸမ် 2 ဝူင်ႈၼႆႉ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇ ၼႂ်းဝၢၼ်ႈလႄႈ ၼႂ်းဝဵင်း ၸိူဝ်းၼႃႈတီႈသိုၵ်းလွႆၶဝ်ၵုမ်းၵမ်ၼၼ်ႉလႄႈ ႁဵတ်းႁႂ်ႈမီးၵူၼ်းလူႉတၢႆ 31 ၵေႃႉ ၼႂ်းၼၼ်ႉ ပႃးလုၵ်ႈဢွၼ်ႇသီႇၵေႃႉလႄႈ မီးၵူၼ်းမၢတ်ႇၸဵပ်း ဢမ်ႇယွမ်း 28 ၵေႃႉယဝ်ႉၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ သၢႆသိုၵ်းမၢၼ်ႈ ဢၼ်ထူဝ်းသိုၵ်းမုင်ႈၼႃႈၸူးဝဵင်းသီႇပေႃႉၼၼ်ႉ ႁွတ်ႈထိုင်တီႈဝၢၼ်ႈၽြႃးလူင်မေႃႇၵျူဝ်ႇယဝ်ႉသေ တိုၵ်းလိုပ်ႈသိုၵ်းလွႆ TNLA ၶဝ်ယူႇၼႆၶႃႈဢေႃႈ။ ၼႂ်းဝၼ်းထီႉ 13 ၼႆႉ ငႃးသိုၵ်းမၢၼ်ႈ ဢၼ်လုၵ်ႉဝဵင်းၵျွၵ်ႉမႄးသေ မုင်ႈၼႃႈၸူး တိုၵ်းဢဝ်ၶိုၼ်းဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ ဢၼ်သိုၵ်းလွႆ TNLA ၶဝ်ၵုမ်းၵမ်ဝႆႉၸူဝ်ႈၶၢဝ်းၼၼ်ႉ ႁွတ်ႈၸိူဝ်းႁိမ်းႁွမ်းဝၢၼ်ႈၽြႃးလူင်မေႃႇၵျူဝ်ႇယဝ်ႉသေ ၼႂ်းဝၼ်းထီႉ 13 ၼႆႉ ဝၢႆးဝၼ်း ငႃးသိုၵ်းမၢၼ်ႈ ဢၼ်တိုၵ်းၽဵဝ်ႈသိုၵ်းပလွင် ဢၼ်ပၵ်းၸိူဝ်းႁိမ်းႁွမ်းဝၢၼ်ႈ ဢၼ်မီးၼိူဝ်သဵၼ်ႈတၢင်းလူင် ပျီႇထွင်ႇၸု ဢမ်ႇၼၼ်ၵေႃႈ သဵၼ်ႈတၢင်းလူင်မိူင်းႁူမ်ႈတုမ် လႃႈသဵဝ်ႈ ဝဵင်းလိူဝ်ႇ ၼႂ်းၵႄႈၵၢင်ၵျွၵ်ႉမႄး သီႇပေႃႉ ၵိုင်ႉၵၢင်ႉႁွတ်ႈၽႅဝ်မႃး ၸိူဝ်းဝၢၼ်ႈၼွင်ဢၢင်း လၢဝ်ၶုၼ်ႇ ဝၢၼ်ႈၵၢတ်ႇ ၸိူဝ်းၼႆႉၼႆၶႃႈဢေႃႈ။ ၵူၼ်းပိုၼ်ႉတီႈလၢတ်ႈဝႃႈ ၸႂ်ႈယဝ်ႉၶႃႈ သိုၵ်းမၢၼ်ႈ ဢၼ်လုၵ်ႉတၢင်းၵျွၵ်ႉမႄးသေ ထူဝ်းသိုၵ်းမႃးၼၼ်ႉ ပူၼ်ႉဝၢၼ်ႈလွႆၶေႃမႃးသေ ထိုင်ၼွင်ဢၢင်းမႃးယဝ်ႉၶႃႈ။ တေႃႈလဵဝ် ဢၼ်ယိုဝ်းၵၼ်ၼႆႉ ၶၢမ်ႈဝၢၼ်ႈလၢဝ်ၶုၼ်ႇသေ ႁွတ်ႈထိုင်တီႈဝၢၼ်ႈၵၢတ်ႇလႄႈ ႁိမ်းၽြႃးလူင်မေႃႇၵျူဝ်ႇၼၼ်ႉယဝ်ႉၶႃႈ။ သိုပ်ႇလၢတ်ႈၼႄထႅင်ႈဝႃႈ သိုၵ်းမၢၼ်ႈ ဢၼ်တိုၵ်းဢဝ်ဝဵင်းသီႇပေႃႉၼႆႉ တေလႆႈဝႃႈ မုင်ႈၼႃႈၶိုၼ်ႈမႃးဝႆးၼႃႇၶႃႈ။ ပေႃးတူၺ်းတႄႉ ဝဵင်းသီႇပေႃႉၼႆႉ သိုၵ်းမၢၼ်ႈၶဝ်ၼႆႉ လႅပ်ႈတေဢမ်ႇလႆႈတိုၵ်းဢဝ် မိူၼ်မိူဝ်ႈၵျွၵ်ႉမႄးသင်ယဝ်ႉ။ သိုၵ်းလွႆၵေႃႈ လႅပ်ႈတေႁႅင်းဢူၼ်ႈယဝ်ႉၼင်ႇၵဝ်ႇ။ မၢၵ်ႇၵွင်ႈၶဝ်ၵေႃႈ လႅပ်ႈတေႁႅင်းယဝ်ႉလႄႈ ထႅင်ႈၽၢႆႇၼိုင်ႈၵေႃႈ ၽွင်းပၢင်တိုၵ်းၼွင်ၶဵဝ်ၵျွၵ်ႉမႄးၼႆႉ သိုၵ်းလွႆပဵၼ်ၽၢႆႇႁပ်ႉတိုၵ်းၵူၺ်းလႄႈ မီးလွင်ႈတူၵ်းသုမ်းလူႉတၢႆမၢတ်ႇၸဵပ်းတင်းၼမ်သေ ၶဝ်ၵေႃႈ ဢမ်ႇပေႃးၶႂ်ႈမီးႁႅင်းၸႂ်ယဝ်ႉ။ တီႈသီႇပေႃႉၼႆႉတႄႉၵေႃႈ ဢမ်ႇလိူဝ်လႆႈၶေႃႈသင်ႇၽၢႆႇၼိူဝ်ၶဝ်လႄႈ ၵႃႈလႆႈႁပ်ႉတိုၵ်းၶၢမ်ႇတိုၵ်းသေ တင်းတိုၵ်းတင်းထွႆ ၶဝ်ဢမ်ႇပေႃးႁတ်းတိုၵ်းတႄႉတႄႉဝႃႈဝႃႈ မိူၼ်မိူဝ်ႈပူၼ်ႉမႃး။ ၼႂ်းဢမ်ႇႁိုင်သင်ၼႆႉ သိုၵ်းမၢၼ်ႈၸၢင်ႈတေၶဝ်ႈလႆႈၼႂ်းဝဵင်းသီႇပေႃႉဢမ်ႇႁၢင်ႉ။ ဝၢၼ်ႈမေႃႇၵျူဝ်ႇ ဢၼ်ပဵၼ်ပၢင်တိုၵ်းထွင်ႈထႅင်ႈယူႇယၢမ်းလဵဝ်ၼႆႉ တေယၢၼ်ၵႆဝဵင်းသီႇပေႃႉ မွၵ်ႈ 4 လၵ်းပၢႆ။ တႃႇၶွင်ႇသီႇသိုၵ်းမၢၼ်ႈ တေထိုင်ၼႂ်းဝဵင်းလႆႈၼၼ်ႉ တေလႆႈၶၢမ်ႈပူၼ်ႉဝၢၼ်ႈဢၼ်မီးၸွမ်းၽင်ႇတၢင်းၵႃးၼၼ်ႉထႅင်ႈ ဢမ်ႇပေႃးၼမ်ယဝ်ႉ။ ၼႆႉၵေႃႈပဵၼ်ၶၢဝ်ႇငၢဝ်းလၢႆတီႈလၢႆတၢင်း ၸွမ်းၼင်ႇဢၼ်ႁဝ်းၶႃႈလႆႈႁပ်ႉႁူႉသေ ဢဝ်မႃးတၢင်ႇထိုင်ၼႄပၼ် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ႁဝ်းၶဝ်ၵႂႃႇ။ မီးဝႆႉၸိူင်ႉၼင်ႇၼႆၼႆၶႃႈ။ ၵမ်းလိုၼ်းသုတ်း ယိၼ်းၸူမ်းၼပ်ႉယမ်ဢဝ်ၵုင်ႇမုၼ်ထိုင် ပီႈၼွင်ႉၽူႈၶဝ်ႈမႃးႁပ်ႉထွမ်ႇငိၼ်းၶၢဝ်ႇငၢဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။